ႁၢင်ႈႁႅၼ်းတႃႇၵိၼ်ထႅင်ႈယဝ်ႉ မိူဝ်ႈၼႆႉၵေႃႈ ႁၢင်ႈႁႅၼ်းဢီႈသင်ၼႆတူၺ်းၼႆႉ မူ ဢၼ်ၼႆႉမူၼႆႉ တေမီးၼိူဝ်ႉႁေ မီးလုၵ်ႈဢွၼ်ႇႁေ ယဝ်ႉၵေႃႈ ဢၼ်ၼႆႉၼႃႇ ၶိူင်ႈတႄႉၵေႃႈ ပဵၼ်ဢၼ်ၼႆႉၵူၺ်းၼင်ႇၵဝ်ႇ ၼႆႉၼႃႇ။ ႁၢင်ႈႁႅၼ်းမၼ်း ႁဵတ်းၵိၼ်ႁဵတ်းယမ်ႉထႅင်ႈယဝ်ႉ ၼိူဝ်ႉမူမႃႇလႃႇ ဢၼ်ဝၢင်းၼၼ်ႉၼႃႇ ထွမ်ႇဝႃႈတႄႉၼႆႉ ၵေႃႈသႂ်ႇၶိင်ၶႃးႁွမ်မၼ်းၼႃႇ ၶိင်ၶႃးႁွမ်ၼႆႉ ၶိုၼ်ႈႁႂ်ႈမၼ်းႁွမ်ႁွမ်။ ၶိူင်ႈၼႆႉၵေႃႈမီးၼႆႉ မီးၶၢဝ် မီးလႅင် မၢၵ်ႇၶိူဝ်သူမ်ႈဢိတ်းၼိုင်ႈ မၢၵ်ႇၽိတ်ႉ ၶိင်ႁေ ၶႃးႁွမ်ႁေ ပေႃးမၼ်းလိူတ်ႇႁွမ်ႁွမ်ၵေႃႈ သႂ်ႇမႃႇလႃႇ ဢၼ်ႁၢင်ႈႁႅၼ်းဝႆႉၼႃႇ ၼႆႉၼႃႇ မႃႇလႃႇႁဝ်းၵေႃႈ ဢၼ်ၼႆႉယဝ်ႉ။ မႃႇလႃႇလႄႈ ႁၢင်ႈႁႅၼ်းဝႆႉၼိုင်ႈထူင် တတ်းသႂ်ႇၵေႃႈၼိုင်ႈၼႆႉ သႂ်ႇၼႆႉ ၼမ်ႉၽိတ်ႉမႃႇလႃႇ ၽၢင်ႁၢင်ႈမၼ်းဢွၵ်ႇမႃးၸိူင်ႉၼႆ ပေႃးယဝ်ႉ ၼိူဝ်ႉမၼ်းသႂ်ႇ ၼိူဝ်ႉၼႆႉ ႁၢင်ႈႁႅၼ်းဝႆႉ တင်းၼိူဝ်ႉတင်းလုၵ်ႈဢေႇ ၼိူဝ်ႉလွတ်ႇမၼ်းၵေႃႈပႃး ၶိုၼ်ႈၼိူဝ်ႉမၼ်းလၢၼ်ႇလၢၼ်ႇ ၸွင်ႇတေဝၢၼ် ၵိူဝ်ၽွင်ႈပႃးလႄႈ တူၺ်းတူၺ်းသႂ်ႇၼႃႇၼႃႇ ၸိူၵ်ႈၸဵမ်ၸဵမ်ၵေႃႈ သႂ်ႇၸဵမ်ၸဵမ် ၸိူၵ်ႈၸၢင်ၵေႃႈ ဢမ်ႇပေႃးသႂ်ႇၼမ်ၼၼ်ႉၼႃႇၼေႃႈ။ ပႆႇႁႂ်ႈလိူတ်ႇလိူတ်ႇလၢၼ်ႇလၢၼ်ႇ။ ပေႃးၼိူဝ်ႉလၢၼ်ႇယဝ်ႉ တေသႂ်ႇႁဵတ်းၶဵမ်ထွင်းလႄႈ တင်းၽၵ်းၵၢတ်ႇၶၢဝ်ထႅင်ႈ။ ၵမ်းလိုၼ်းသုတ်းတႄႉ တေသႂ်ႇၽၵ်းၵီႈယၢင်းႁေ ၽၵ်းၵီႈလႃးၼၼ်ႉၼႃႇၼေႃႈ။ ၵမ်းၼၼ်ႉၵေႃႈ ၽၵ်းၵီႈမိူင်းၵွၵ်ႇၵေႃႈ ႁွင်ႉဝႃႈ ထမ်ႇမတႃႇ ၵမ်ႈၽွင်ႈ ထမ်ႇမတႃႇ ယုင်ႈၼၼ်ႉၼၼ်ႉ ပိၼ်ႇၼႆၵေႃႈ ႁွင်ႉဝႃႈ တေသႂ်ႇၼႂ်းၵမ်းလိုၼ်းသုတ်း။ ၽၵ်းၵမ်းပိုၼ်းၼႆႉ ၽၵ်းၵီႈယၢင်းဢေႈ။ ပီႈၼွင်ႉမိူင်းပၼ်ႇတႄႉ ႁွင်ႉၽၵ်းၵီႈယၢင်းဝႃႈ၊ ၵမ်ႈၽွင်ႈဝႃႈ ၽၵ်းၵီႈမိူင်းၵွၵ်ႇဝႃႈ၊ ၵူဝ်ဝႃႈ။ ႁူမ်ႇဝႆႉ ႁႂ်ႈမၼ်းလိူတ်ႇလီလီ တူၺ်းၽႆးၵွၼ်ႇ။ ဢူဝ်ႇၶေႇယူႇ၊ ႁႂ်ႈမၼ်းလိူတ်ႇ ႁႂ်ႈမၼ်းလၢၼ်ႇၼႃႇ ၸင်ႇလႆႈသႂ်ႇၽၵ်းၵၢတ်ႇၶၢဝ်ဝႃႈ တင်းႁဵတ်းၶဵမ်ထွင်း။ တေႃႈလဵဝ်တႄႉ တိုၵ်ႉမိူၼ်ၼႆ ပႆႇၸႅၵ်ႇသႂ်ႇႁႂ်ႈၽဵတ်းဢိတ်းၵေႃႈ ဢဝ်ၽိတ်ႉႁႅင်ႈသႂ်ႇထႅင်ႈၼႃႇ။ တေႃႈလဵဝ်တႄႉ ၼိူဝ်ႉမူမၼ်းလၢၼ်ႇၵေႃႈ သႂ်ႇၽၵ်းၵၢတ်ႇၶၢဝ်လူင်းၵႂႃႇ။ ပေႃးၼိူဝ်ႉလၢၼ်ႇလၢႆၵေႃႈ မၼ်းတေဝၢၼ်ၼႃႇၼႃႇ။ သႂ်ႇၽၵ်းၵၢတ်ႇၶၢဝ် ၽၵ်းၵၢတ်ႇၶၢဝ် မၼ်းၶႂ်ႈလၢၼ်ႇဢိတ်းဢိတ်းယဝ်ႉၵေႃႈ တေသႂ်ႇႁဵတ်းၶဵမ်ထွင်းထႅင်ႈ။ ၽၵ်းၵၢတ်ႇၶၢဝ်မၼ်းၵေႃႈ သႂ်ႇၼမ်ႉတၢၼ်ႇတၢၼ်ႇမၼ်းၼၼ်ႉၵေႃႈသႄႉ မၼ်းတၢၼ်ႇဝၢၼ်ၼၼ်ႉၼႃႇၼႃႇ။ ၵူၼ်းၵိၼ်ၼႆႉ မီးႁႃႈသွင်ၵေႃႉဢိူဝ်ႈၵေႃႈၼႃႇ ႁဵတ်းပၼ်မေႃႈၼႃႇ တႄႉထူၼ်ႈၼႆႉဝႃႈ။ ႁၢင်ႈႁၢင်ႈမၼ်း မိူဝ်ႈလဵဝ်လႆႈဢွၵ်ႇမႃးၸိူင်ႉၼႆ ၵမ်းလိုၼ်းသုတ်းတႄႉ ၽၵ်းၵီႈလႃးႁေ ၽၵ်းၵီႈယၢင်းႁေ ၽၵ်းၵမ်းပိုၼ်းႁေ ဢၼ်ဝႃႈၼၼ်ႉၼႃႇ ဢၼ်ၼၼ်ႉၵမ်းလိုၼ်းသုတ်းမၼ်း ႁႂ်ႈၵျိူၵ်ႈသႂ်ႇ တွၼ်ႈမီႇႁေ ၽၵ်းၵီႈထႅင်ႈႁေ ၼႆၵေႃႈသႂ်ႇတေႃႇထႅင်ႈ ၵေႃႈဝၢၼ် မၼ်းတေႁွမ် ၸိူင်ႉၼႆ ထမ်ႇမတႃႇ ၽၵ်းႁဝ်းတႄႉ ၵမ်းလိုၼ်းသုတ်းမၼ်း တေသႂ်ႇဢၼ်ၼႆႉထႅင်ႈ မၼ်းၸႂ်ႈၵမ်းလိုၼ်းသုတ်းမၼ်းၵေႃႈ ၵိုတ်းထႅင်ႈၵမ်းၼိုင်ႈ။ ၵမ်းလႆႈၵေႃႈ တေသႂ်ႇ ၽၵ်းၵီႈယၢင်း ၽၵ်းၵီႈလႃး ၽၵ်းၵမ်းပိုၼ်း။ ၵမ်းလိုၼ်းသုတ်းမၼ်းၵေႃႈ သႂ်ႇဢၼ်ၼႆႉသေ ၶႅပ်းၼႅပ်ႈလီငၢမ်းၵႂႃႇယဝ်ႉ။ ပေႃးသႂ်ႇၼႆၵေႃႈ သႂ်ႇယဝ်ႉယဝ်ႉၵေႃႈ မူတ်းဢဝ်ၵၼ်မႃးတႄႉ ႁူမ်ႇဝႆႉထႅင်ႈႁႂ်ႈမူတ်း 1 ၼႃးထီးမီးလီ။ ၵူၼ်းၵေႃႈၵူၼ်းမႃး ႁႂ်ႈမၼ်းႁွမ် ႁႂ်ႈၵေႃႈသႂ်ႇယဝ်ႉ ၵိၼ်လႆႈယဝ်ႉ လဵပ်ႈလွႆး ဢၼ်ပိူၼ်ႈဝႃႈၼၼ်ႉၼႃႇၼႃႇ။ တေဢွၵ်ႇမႃးၸိူင်ႉၼႆၼႃႇ။ ၵမ်းလိုၼ်းသုတ်းထၢႆႉ ဢၼ်ပိူၼ်ႈဝႃႈၼၼ်ႉ ၽၵ်းႁဝ်းၵေႃႈ လဵပ်ႈလွႆးၵႂႃႇၸိူင်ႉၼႆယဝ်ႉ။ ထႆႇမွၵ်ႈၵႃႈၼၼ်ႉၵေႃႈ ပေႃးၵၼ်ၼေႃႈ။ ႁႃႈႁဵတ်းၼႃႇ 5 ၼႃးထီး ဢွၵ်ႇမႃးဝၢၼ်ႁႃႉ ဢမ်ႇဝၢၼ်ႁႃႉ ယူႇတီႈၵူၼ်းၵိၼ်မၼ်းၵူၺ်း ဢဝ်ၵၼ်မႃးတႄႉၼႆႉၼႃႇ။